ၵႂႃႇတၢင်းလႂ် ပိူၼ်ႈဝႃႈ ၵႅင်ႉထႆးယႂ်ႇ ၵႅင်ႉဢၼ်ထၽၢၼ်းထႆးယႂ်ႇ ၵမ်းပိူၼ်ႈၵေႃႈ ၺွပ်းတိင်ႇ ၺွပ်းတိင်ႇ ဢဝ်တူၵ်းၶွၵ်ႈၵႂႃႇ ၵမ်းသိပ်းၵမ်းသၢဝ်း ဢမ်ႇႁၢႆလႆႈ ယွၼ်ႉပိူဝ်ႈ မၼ်းတိုၵ်ႉပဵၼ်ဝႆးရုၼ်ႈၼႃႇၼေႃႈ၊ ဝႆးရုၼ်ႈ ၵူၼ်းၼုမ်ႇ ၵူၼ်းသႅၼ်းႁုၼ်ႈမႂ်ႇၼႆႉ မၼ်းတိုၵ်ႉမိူၼ်ၸိူင်ႉ ဝူဝ်းသူဝ်းၵႂၢႆးထိုၵ်းငၢၼ်းၼႆႉၼႃႇ။ မၼ်းႁူႉဝႃႈ ပေႃးလေႃႇၵၼ် ပေႃးလေႃႇၵၼ်မႃး တေႃးၵၼ်မႃး မၼ်းတေၸဵပ်းၼႆ မၼ်းၵေႃႈႁူႉဝႆႉလူး။ ၵူၺ်းၵႃႈ မၼ်းဢမ်ႇႁၢႆလူးၼႃႇ။ မၼ်းမိူၼ်ၼၼ် မၼ်းတိုၵ်ႉမိူၼ်ဝူဝ်းလွၵ်ႉ ဝူဝ်းလွၵ်ႉၵႂၢႆးထိုၵ်းၵၼ်ၼႃႇၼေႃႈ၊ ၵႂၢႆးငၢၼ်းဝူဝ်းသူဝ်းၼၼ်ႉၼႃႇ မၼ်းၵေႃႈတိုၵ်ႉၶႂ်ႈႁၢႆၼႃႇ။ ၵူၺ်းၵႃႈ ဝၼ်းၼိုင်ႈ ၶဝ်ၸိူဝ်းၼႆႉၵေႃႈ ၶဝ်တေပွင်ႇၸႂ်ၵႂႃႇဝႃႈ ၶဝ်ယႂ်ႇမႃးထႅင်ႈဢိတ်းဢွၼ်ႇၼႆ ၶဝ်မီးလုၵ်ႈမီးမေးမႃးၼႆ မိူဝ်ႈၼၼ်ႉ ၶဝ်တေဝႆႉ မႆႈၸႂ်တႃႇလုၵ်ႈတႃႇမေးၶဝ် မႆႈၸႂ်တႃႇပေႃႈတႃႇမႄႈၶဝ် တေမီးမႃး။ ၵူၺ်းၵႃႈ ၼႂ်းၵႃႈပၢၼ်မိူဝ်ႈလဵဝ် ၶဝ်တိုၵ်ႉပဵၼ်လုၵ်ႈဢွၼ်ႇၸွင်ႇယႂ်ႇၶႃႈၼႃႇ ၼႃႇ။ ၶဝ်ၵေႃႈတိုၵ်ႉၶႂ်ႈ ပေႃးႁဝ်းမီးတႆးၵေႃႉၼမ်ၵေႃႈ ႁဝ်းႁၢႆႉဢႃႈ၊ ၽႂ်မႃးမၢင်ႁဝ်း မၢင်တဵမ်တီႈ မၼ်းယူႇၸွမ်းတၢင်းႁၢႆႉၶဝ်ၼႃႇ၊ ၶဝ်ပႆႇလႆႈယူႇၸွမ်းတၢင်းႁူႉ။ ပေႃးဝႃႈၶဝ်ယူႇမႃးထႅင်ႈဢိတ်းဢွၼ်ႇၼႆ ၶဝ်မီးလုၵ်ႈမီးမေးမႃးၼႆတႄႉ မိူဝ်ႈၼၼ်ႉတႄႉ ၶဝ်တေယူႇၸွမ်းတၢင်းႁူႉၶဝ်ဢႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်တိုၵ်ႉယူႇၸွမ်းတၢင်းႁၢႆႉဝႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ သိုၵ်းတႆးႁဝ်းၶႃႈ တေလႆႈၵႄႈပၼ်ႁႃပၼ်ၸိူဝ်းၼႆႉ။ ယူႇၼႂ်းမိူင်းႁဝ်းၶႃႈ ပၢင်တေႃႇပၢင်လွင်းမီးၵူႈတီႈ၊ ယူႇၼႂ်းမိူင်းႁဝ်းၶႃႈ KTV မီးၵူႈတီႈ၊ ယူႇၼႂ်းမိူင်းႁဝ်းၶႃႈ ယႃႈမႃႉယႃႈမဝ်းၵေႃႈမီးၵူႈတီႈ။ ႁဝ်းသမ်ႉၵႂႃႇၽဵဝ်ႈၵူၼ်းထဝ်ႈ ၵူၼ်းထဝ်ႈၼႆႉ မၼ်းတေႁၢႆလၢႆလၢႆၶႃႈလႃႈ၊ ႁၢႆလၢႆလၢႆ။ ၵႂႃႇၽဵဝ်ႈၵူၼ်းၵိၼ်ၼႆႉ ဢမ်ႇႁၢႆၽဵဝ်ႈၵူၼ်းၶၢႆ၊ ဢၼ်ၼၼ်ႉႁၢႆလၢႆလၢႆ။ ၸင်ႇဝႃႈ ၵၢၼ်မိူင်းၵေႃႈယဝ်ႉ ၵၢၼ်သိုၵ်းၵေႃႈယဝ်ႉၼႆ ႁဝ်းတိုၼ်းသုမ်းပိူၼ်ႈတဵမ်တဵမ်။ ႁဝ်းၶႃႈမႃးတူၺ်းငဝ်းလၢႆးပၢင်တိုၵ်းၼႂ်းမိူင်းတႆးၼၼ်ႉ ႁဝ်းသုမ်းၵႂႃႇၵႃႈယဝ်ႉ။ မိူဝ်ႈၵဝ်ႈၵၢင်ႉၶဝ် ယၢၵ်ႈၶၢၼ်ၶဝ်တီႈလႂ် ၶဝ်ႁူမ်ႈမႃးၼႂ်းတိုၵ်း တႆးၵေႃႈသုမ်း၊ လူဝ်ႇမႆႈၵဝ်ႈၵၢင်ႉၶဝ်လႆႈၵႂႃႇ ႁဝ်းၵေႃႈသုမ်း၊ ယၢၵ်ႈၶၢၼ်ၶဝ်လႆႈၵႂႃႇ ႁဝ်းၵေႃႈသုမ်း၊ တဢၢင်းၶဝ်ပႆႇလႆႈတိုၵ်းတေႃႇသူႈ ႁဝ်းၵေႃႈတိုၵ်ႉသုမ်း။ သိုၵ်းမၢၼ်ႈလႆႈၵႂႃႇယဝ်ႉၼႆၵေႃႈ ႁဝ်းတိုၵ်ႉတေသုမ်းယူႇမိူၼ်ၵဝ်ႇၵူၺ်း။ ယွၼ်ႉပိူဝ်ႈၸိူင်ႉၼင်ႇႁိုဝ် ႁဝ်းတေဢမ်ႇသုမ်းၼၼ်ႉ တပ်ႉသိုၵ်းလူဝ်ႇလႆႈပဵၼ်လုၵ်ႈလဵဝ်ၵူၺ်း၊ လူဝ်ႇလႆႈပဵၼ်တပ်ႉသိုၵ်းမိူင်းတႆး၊ ဢမ်ႇၸႂ်ႈတပ်ႉသိုၵ်းတႃႇၶိူဝ်းတႆးၵူၺ်း၊ ပဵၼ်တပ်ႉသိုၵ်းတႃႇၵူၼ်းမိူင်းတႆး။ ဝၼ်းမိူဝ်ႈၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ မႂ်ႇသုင်ၵူႈၵေႃႉၶႃႈ၊ မႂ်ႇသုင်ၶႃႈ။